သင်ဝႃႈ ၵႂႃႇမီးမိူင်းၽီ တီႈလီၶျၢမ်းသႃႇ ဢမ်ႇသိုပ်ႇႁဵတ်းၵၢၼ်တြႃးၵႂႃႇထႅင်ႈ လႆႈထွမ်ႇတြႃးၵႂႃႇထႅင်ႈ ပေႃးၼႆၵေႃႈ ပေႃးတူၵ်းပဵၼ်သေႃးတႃႇပၼ်ႇၼေႃႈ ပေႃးၼႆတႄႉ ဝၼ်းပီႈငိမ်းဢေး ၽေးၽႆးငရၢႆး တၢင်းလူင် ပူတ်းပွင်သၢင်ႈၶျေႃး ႁပ်ႉသေႃးပိ တၢင်းဢဝ်မၼ်းတၼ်း သမ်ႉဝႃႈ ၶႂ်ႈမိူဝ်းႁၼ်ၵေႃႈ ဢမ်ႇသုင် ငိမ်းဢေး ၽေးၵၢင် သရၢင်းမႆႉၽႆးၽဝ် ပူၼ်ႉသိူဝ်ၶဝ် မိူင်းဢပႄႇၽူႈ ငရၢႆးၼၼ်ႉ ၶႂ်ႈၵႂႃႇ ပေႃးႁွင်ႉပေႃးႁႆႈၼႆၵေႃႈ ပေႃးႁွတ်ႈၵႂႃႇတီႈ မႁႃႇသေႃးတႃႇပၼ်ႇၼၼ်ႉ ပေႃးၼႆတႄႉ ဢမ်ႇလႆႈၵႂႃႇယဝ်ႉ။ ႁဝ်းတင်းလၢႆၼၼ်ႉၼႆၵေႃႈ ၼင်ႇႁိုဝ်ပေႃးတေမီး ပေႃးဝႃႈ ဢႃႇမၶၢၼ်ႇၶျၢတ်ႈႁဝ်း တေႃႈလဵဝ်ၼႆႉ လူဝ်ႇလႆႈႁဵတ်းဝႆႉ တႃႇၼတၢင်းလီၵုသူဝ်ႇ သီႇလတၢင်းလီၵုသူဝ်ႇ ၽႃႇဝၼႃႇတၢင်းလီၵုသူဝ်ႇ လူဝ်ႇလႆႈၵူဝ်ထုၵ်ႇၵူဝ်ထႃး ၶတ်းၸႂ်ၵျူဝ်းၸႃး ႁႂ်ႈပေႃးမီးမႃး ပေႃးဝႃႈ ဢႃႇမၶၢၼ်ႇ မႃး တေႃႈလဵဝ်ၼႆႉ ႁဝ်းဢမ်ႇပႆႇလႆႈ ဢႃႇမၶၢၼ်ႇၶျၢတ်ႈ တီႈႁိူၼ်းၵဝ်ႇႁဝ်းၼၼ်ႉ မိူဝ်းၼႆႉၵေႃႈ ဢမ်ႇပႆႇလႆႈလူး ၸဝ်ႈသေႇၼႃႇတၵႃႇ ယိင်းၸၢႆးၶဝ်ၼေႃႈ။ မိူၼ်ၼင်ႇ ၸဝ်ႈသေႇၼႃႇတၵႃႇၶဝ် တေႃႈလဵဝ် တြႃးၸဝ်ႈသုတ်းၵေႃႈ ဢမ်ႇပႆႇသုတ်းၵေႃႈ ၶဝ်မွင်ယင်း တေၶႂ်ႈပွၵ်ႈမိူဝ်းယဝ်ႉၼေႃႈ။ ပေႃးဝႃႈ တြႃးသုတ်းၼႆတႄႉ တီႈႁိူၼ်းၵဝ်ႇ ၸဝ်ႈသေႇၼႃႇတၵႃႇၶဝ်ၼၼ်ႉ တေၶိုၼ်းမိူဝ်းယူႇ ဢမၢၼ်ႇၼႆ။ ႁဝ်းႁႃးတင်းလၢႆၵေႃႈ ပေႃးဢမ်ႇပႆႇလႆႈၼိပ်ႉပၢၼ်ႇႁေ ဢမ်ႇပႆႇလႆႈတြႃးမၵ်ႉတြႃးၽူဝ်ႇ ပေႃးၼႆတႄႉ တီႈႁိူၼ်းၵဝ်ႇႁဝ်း ႁွင်ႉဝႃႈ ဢပႄႇသီႇပုင်ႇၼၼ်ႉ ႁဝ်းဢမ်ႇမိူဝ်းၼႆ။ ၽႂ်တေလူင်းလၢႆးမိုဝ်းဝႆႉပၼ်ႁဝ်း တၵႃႇၶဝ်ဢႃႈ။ ၽႂ်ၵေႃႈ ဢမ်ႇလူင်းသႂ်ႇၶျူၵ်ႈလၢႆးမိုဝ်းဝႆႉပၼ်ႁဝ်း ဢမ်ႇလႆႈမိူဝ်း ဝႃႈၼၼ်ၼေႃႈ။ ႁႂ်ႈပေႃးဢမ်ႇလႆႈထိုင်မိူဝ်းၵၼ်ၼၼ်ႉၼၼ်ႉ ပေႃးၼႆၵေႃႈ ပိူဝ်ႈၼႆလႄႈ တႃႇၼလီလီ လူဝ်ႇလႆႈႁဵတ်း သီႇလမျၢတ်ႈမျၢတ်ႈ လူဝ်ႇလႆႈပႂ်ႉပႃး ၵမ်ႇမထၢၼ်းရႃႉ လွတ်ႈၵၢၼ်ဢပႄႇလေးပႃးၼၼ်ႉ လူဝ်ႇလႆႈၵျၢင်ႉ။ ပေႃႈမႄႈယိင်းၸၢႆးၶဝ်တင်းသဵင်ႈၼေႃႈ ၵူႈတေႃႇမျၢတ်ႈ ဢပုတ်ႉတမုၼ်သႅင်ၶမ်း ၽြႃးပဵၼ်ၸဝ်ႈ ႁၵ်ႉႁႅင်းပႅင်းယႂ်ႇ ၼိူဝ်ဝေႇၼေႇယသတ်ႉတဝႃႇတင်းလၢႆၼႆႉ ၵႅၼ်ႇၸဝ်ႈ ႁၵ်ႉႁႅင်းပႅင်းယႂ်ႇၵႃႈႁိုဝ် ၸဝ်ႈသေႇၼႃႇႁဝ်းၶဝ် တူၺ်းၶိုၼ်းၼႂ်းပုတ်ႉထဝေႇ သိုပ်ႇပိုၼ်းမုၼ်ၶမ်းပုတ်ႉထၸဝ်ႈ ၵေႃႇသပထမၸဝ်ႈ ပဵၼ်လုၵ်ႈၸၢႆးသထေး ၼႂ်းမိူင်းရမႃႇႁေၼၼ်ႉ ၸိုဝ်ႈဝႃႈ ယသေႇတုမေႇထႃႇၼႆ သုၼ်ႉပႅတ်ႈ ဢုၵ်ႉၸႃႇငိုၼ်းၶမ်း ႁႂ်ႈလႆႈပၢႆႈၶဝ်ႈၼႂ်းထိူၼ်ႇ ၵႂႃႇၵျၢင်ႉၵမ်ႁႃပႃႇရမီႇ တၢင်းလီၵုသူဝ်ႇ ဝၢႆးဝႃႈ မုၼ်ၶမ်းၽြႃးပဵၼ်ၸဝ်ႈ တီႇပိင်ႇၵရႃႇ တေၶဝ်ႈမႃးၵႃႈတီႈၼႂ်းမိူင်းရမႃႇ ဢဝ်တူဝ်ၸဝ်ႈႁဵတ်းၶူၺ်လႄႈ တႆႇၶဝ်ႈမိူဝ်းၼၼ်ႉၼႆ ယွၼ်းၶၢမ်ႇဢဝ်ပျႃႇတိၵၼၼ်ႉၼႆ ၸၢတ်ႈၼၼ်ႉသင်ဝႃႈ ၵျၢင်ႉၵမ်ႁႂ်ႈလႆႈ ပဵၼ်ရႁၼ်းတႃႇႁႂ်ႈလႆႈၵႂႃႇၼိပ်ႉပၢၼ်ႇၼႆၵေႃႈလႆႈယူႇ။ ႁဵတ်းသင်လႄႈ ၸဝ်ႈႁဝ်းသမ်ႉဢဝ်လႃႇ ၸၢတ်ႈၼၼ်ႉၼၼ်ႉ ပေႃးၼႆ ၵွပ်ႈပိူဝ်ႈဢဵတ်းလူၼႃႇ ဝေႇၼေႇယသတ်ႉတဝႃႇ တင်းသဵင်ႈတင်းလူင်တင်းလၢႆ ဢၼ်ၵိုတ်းၶၢင်ႉႁၢင်ႉၶမ်ဝႆႉ မိူၼ်ၼင်ႇသူၵဝ်ႁဝ်းႁႃး ပရိယႃႇသရမျႃးတင်းလၢႆ မီးယူႇၼႂ်းၼႄႇလေႃးၵႃႉလူင်ၼႆႉ ပေႃးဝႃႈၵဝ်ၸဝ်ႈဢမ်ႇဢဝ်ၶဝ်ဢွၵ်ႇလူၼ်ႉ ပေႃးဝႃႈၵဝ်ၸဝ်ႈဢမ်ႇဢဝ်ၶဝ်ပူၼ်ႉလွတ်ႈၼႆ ၽူႈလႂ်ၽႂ်သမ်ႉတေမႃးဢဝ်ၶဝ်ဢွၵ်ႇလူၼ်ႉပူၼ်ႉလွတ်ႈလႆႈလူးၵွၼ်ႇ။ ၸဝ်ႈဝူၼ်ႉသွၼ်ႇၼင်ႇၼႆၵူၺ်းဢမ်ႇၵႃး တႃႇတေလႆႈပဵၼ်ၽြႃးလူင်ၼၼ်ႉၼႆၵေႃႈ ပိူင်ၼိုင်ႈ၊ တႃႇတေၶျွတ်ႈဝေႇၼေႇယသတ်ႉတဝႃႇၼႆၵေႃႈ ပိူင်ၼိုင်ႈ၊ တႃႇတေၶျွတ်ႈဢဝ်သူၺ်ႇပီႈမဵဝ်းၼွင်ႉတိုၼ်းၸဝ်ႈ ဢဝ်ဢႃႇၸဝ်ႈၼၼ်ႉၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈတၢင်းယိူင်းဢၢၼ်းလူင်သၢမ်ပိူင်ၼႆႉ မီးဝႆႉၼႂ်းၼႂ်းၸႂ်ၸဝ်ႈၼင်ႇၼႆႁဵတ်းလႄႈ ၽဵတ်ႈထႅမ်ပႃႇရမီႇမႃးထႅင်ႈၵႃႈ သီႇဢသင်ႇၶေႇ ပၢႆသႅၼ်ၼိုင်ႈ ၵမ်ႇၽႃႇလုမ်းလုမ်းဢႃႈ။ ထိုင်ဝႃႈ ၸၢတ်ႈၵမ်းလိုၼ်းသုတ်း သၵ်ႉၵရဵတ်ႈ ပီမိူင်းလႆႈ 103 တူဝ် ဝၼ်းလိူၼ် 6 မူၼ်း ၵႅၼ်ႇၸၢဝ်း ႁူပ်ႉလႆႈ သိတ်ႉသႃႇသီႇပႃး တြႃးလီတြႃးမျၢတ်ႈ တႂ်ႈၵဝ်ႉမႆႉၺွင်ႇပေႃးတိလူင်ၼၼ်ႉသေယဝ်ႉ သွင်ႇၸၢဝ်းယူႇလၢႆ ဝၼ်းၵေႃႈဢမ်ႇဝၼ်းလၢႆ ၶိုၼ်းၵေႃႈဢမ်ႇၶိုၼ်းလၢႆ ၸဝ်ႈသေႇၼႃႇတၵႃႇ ယိင်းၸၢႆးၶဝ်တင်းသဵင်ႈ မုၼ်ၶမ်းပုတ်ႉထၸဝ်ႈၼႆႉ ၼိုင်ႈၶိုၼ်းၵိင်းဢဝ်ၼိုင်ႈပုၼ်ႈ ၼႃႈမိူင်းသမ်လႅင်း ဢႃႇယုင်ႇသမ်တွင်ႈၼႆ ၸဝ်ႈၵိင်းၵႃႈၼၼ်ႉၵွႆး။ မိူဝ်ႈၸဝ်ႉၸဝ်ႉ မိူဝ်ႈဝၼ်းၸိူဝ်းၼႆႉ ႁေႃးပၼ်ၵူၼ်းၼႃႇ မိူဝ်ႈလိုၵ်ႉတၢၼ်ႇတၢၼ်ႇမႃးၼႆႉၵေႃႈ ႁေႃးပၼ်ၽီၶဝ် တဵင်ႈၶိုၼ်းလိူဝ်မိူဝ်းလိူဝ်မႃးၼႆႉ သၢင်ႈပျႃႇမႃႇၶဝ်ၸဝ်ႈ လူင်းမႃးထွမ်ႇတြႃးမၼ်းၸဝ်ႈၼႆႉ ၸဝ်ႈႁဝ်းၼႆႉ ဢမ်ႇလိုမ်းလၢပ်ႈသရၸဝ်ႈႁေႃးတႃႇသေႇယဝ်ႉ။ ၼႂ်းတွင်းပီမိူင်း 45 ပီ 45 ဝႃႇ လုမ်းလုမ်းၼႆႉ မုၼ်ၶမ်းပုတ်ႉထၸဝ်ႈၼႆႉ ယူႇဢရတပဵၼ်လၢႆလၢႆ မိူၼ်ၼင်ႇသူၵဝ်ႁဝ်းႁႃး ပရိသရမျႃးတင်းလၢႆ မီးသေသူႇသေယၢမ်း ၶၢဝ်းယၢမ်းဢၼ်မၼ်းၸဝ်ႈယင်ႉ ၶၢဝ်းယၢမ်းဢၼ်မၼ်းၸဝ်ႈယူႇပႅတ်ႈ ပဝ်ႇပဝ်ႇၽင်းၽင်း မီးဢၵျူဝ်းၼိူဝ်သတ်ႉတဝႃႇၼႆႉ မၼ်းၸဝ်ႈယူႇသဝ်းဢေႇပွၵ်ႈၼႆႉ။ ၸဝ်ႈႁေႃးတၼ်ႇၼၼ်ႉ လၢတ်ႈတၼ်ႇၼႆႉ ဢွၼ်ႇဢွၼ်ႇသင်ႇပွၼ်ႈသွၼ်ပၼ် ၼိူဝ်သူၵဝ်ႁဝ်းႁႃး ပရိသရမျႃးတင်းလၢႆၼႆႉ ႁဵတ်းသင်လႄႈ ႁဝ်းဢမ်ႇလႆႈၸပ်းၸွမ်း လႆႈႁွမ်းမိူဝ်းမၼ်းၸဝ်ႈဢေႇၵေႃႉလႃႇ။ မိူဝ်ႈၼၼ်ႉ ဝၼ်းလႃးၵေႃႈ ႁဝ်းၼႆႉ လႆႈပဵၼ်ဢမဵဝ်းၵူၼ်းႁိုဝ်၊ ဝၼ်းလႃးၵေႃႈ ပဵၼ်ၵူၼ်းမႃးယဝ်ႉလႄႈ ဢမ်ႇမိုတ်ႈၸိူၵ်ႈတြႃးႁိုဝ်၊ ဝၼ်းလႃးၵေႃႈ ၵႂႃႇမီးယူႇၼွၵ်ႈသႃႇသၼႃႇ၊ ဝၼ်းလႃးၵေႃႈ ၵႂႃႇမီးယူႇတီႈဢပႃႇယသီႇလပုၼ်ႉႁိုဝ်ၵေႃႈ ဢမ်ႇႁူႉၼေႃႈ။ တေႃႇႁၼ်ဝၼ်းမိူဝ်ႈၼႆႉ ၸဝ်ႈသေႇၼႃႇတၵႃႇတင်းလၢႆၵေႃႈ ဢမ်ႇၵႃး ပႃးတင်းတူဝ်ႁဝ်းၸဝ်ႈ ဢမ်ႇဢွၵ်ႇလူၼ်ႉပူၼ်ႉလွတ်ႈ ႁွတ်ႈၼိပ်ႉပၢၼ်ႇလႆႈၸွမ်းမၼ်းၸဝ်ႈၼႆႉ ၵွပ်ႈပိူဝ်ႈသင် ဢၼ်ဝႃႈၼၼ်ႉ မႃးၶုတ်းၶူၼ်ႉ မႃးဝူၼ်ႉတူၺ်းၶိုၼ်း ၼႂ်းတူဝ်ၽႂ်ၸႂ်မၼ်းၼႆလႄႈ ဢဝ်မိုဝ်းတၢင်ႇၼႃႈၽၢၵ်ႇ ၼွၼ်းၶိုၼ်းၽိုၼ်ႉတွင်ႉ ဝူၼ်ႉတူၺ်းၵႆၵႆ ၶႆႈၸႂ်တူၺ်းယၢဝ်းယၢဝ်းသေၵမ်းၼေႃႈ။ ယွၼ်ႉပိူဝ်ႈဢဝိၸ်ႉၸႃႇတြႃးႁႃႉ ၼၼ်ႉၵေႃႈ ယွၼ်ႉပိူဝ်ႈဢႃႇယုင်ႇႁႃႈပႃး ၵမ်ႇမၵုင်ႇတြႃးၼႆႉ ပေႃးမေႃးႁ ဢဝိၸ်ႉၸႃႇတြႃးလူင်ၼႆႉ မႃးသုမ်ႇၵုမ်ႇငုမ်းတၼ်ဝႆႉ သူၵဝ်ႁဝ်းႁႃး ပရိသရမျႃးတင်းလၢႆယဝ်ႉၵေႃႈ လိူဝ်သေမူၼ်ႈမၼ်းၸွမ်း ဢႃႇယုင်ႇႁႃႈပႃး ၵမ်ႇမၵုင်ႇတြႃးၼၼ်ႉၵေႃႈ ဢမ်ႇမီးသင်ယဝ်ႉယဝ်ႉ။ ပေႃးမူၼ်ႈမၼ်းၸွမ်းၵၼ်ၼၼ်ႉၵေႃႈ ၵႂႃႇတိၵ်းတိၵ်းယဝ်ႉ ၼႂ်းသမ်ႇသရႃႇလူင်ၼႆႉ ႁဵတ်းႁႂ်ႈသမ်ႇသရႃႇ ၶၢဝ်းယၢဝ်းၵႂႃႇတိၵ်းတိၵ်းၵေႃႈယဝ်ႉၼေႃႈ။ ၵမ်းၼႆႉ ပီမိူင်းပွင်း 45 ပီ လုမ်းလုမ်းႁေႃးယဝ်ႉ။ ဢႃႇယုဢသၢၵ်ႈ မုၼ်ၶမ်းပုတ်ႉထၸဝ်ႈၵေႃႈ တူဝ်ႇတွၼ်ႈပွတ်းၽႅဝ် သၢၵ်ႈတေႃႇ 80 ဝႃႇတေႃႇၸဝ်ႈ 45 ၵွႆး။ တေႃႈလဵဝ်ၼႆႉ တေလႆႈဝၢင်းဝႆႉ ၶၼ်ႇထႃႇဝုၼ်ႇလူင်သေလႄႈ တေလႆႈၸွႆႈၶဝ်ႈၼိပ်ႉပၢၼ်ႇယဝ်ႉၼႆ ၵွပ်ႈပိူဝ်ႈ လုၵ်ႈၼွင်ႉပွင်ပၢႆ တင်းသဵင်ႈတင်းလူင်တင်းလၢႆၼႆႉ ၸိူဝ်းပႆႇမီးဢတိတိင်ႇမႃႇ ၺၢၼ်ႇပိၺ်ႇၺႃႇ ပႆႇလၵ်းလႅမ်ၼႆၵေႃႈ ၵိုတ်းဝႆႉ တၢင်းယႂ်ႇတၢင်းၼမ် တႃႇတေဢွၵ်ႇလူၼ်ႉ တႃႇတေပူၼ်ႉလွတ်ႈၼၼ်ႉၼႆၵေႃႈ မီးယူႇ တၢင်းယႂ်ႇတၢင်းၼမ် ဝေႇၼေႇယၸဝ်ႈႁဝ်းၼႆႉ ၼႆလႄႈ ၸဝ်ႈႁဝ်းၶၢမ်ႇၵူဝ်ထုၵ်ႇၵူဝ်ထႃး ၶတ်းၸႂ်ၵျူဝ်းၸႃးလႄႈ ႁေႃးပၼ်ထႅင်ႈလူး ၸဝ်ႈသီႇၼႃႇတၵႃႇႁဝ်းၶဝ်တင်းလၢႆဝႃႈ ၵႅၼ်ႇၸဝ်ႈတေၸွႆႈၶဝ်ႈဝဵင်းသိူဝ်း တေမိူဝ်းၼိပ်ႉပၢၼ်ႇၼၼ်ႉ ၸဝ်ႈႁဝ်းႁေႃးဝႆႉထႅင်ႈ။ မိူဝ်ႈတေပဵၼ်ၽြႃးမႃးၼႆၵေႃႈ ၸဝ်ႈႁဝ်းၶတ်းၸႂ်ၵျူဝ်းၸႃး တႃႇၼၼ်ႉ ၸွင်ႇတေပဵၼ်မႃး။ ထိုင်ဝႃႈပဵၼ်ၽြႃးမႃးယဝ်ႉ တႃႇတေႁေႃးပၼ်တြႃး ဝေႇၼေႇယသတ်ႉတဝႃႇ တင်းသဵင်ႈတင်းလူင်တင်းလၢႆ ၼႂ်းၼႄႇလေႃးၵၼႆႉၼႆ တေႁေႃးပၼ်ၽူႈလႂ် တေႁေႃးပၼ်ၽႂ်ဢႃႈၼႆ မႃးတူၺ်းၼႆႉ ပေႃးဢမ်ႇၶႂ်ႈႁၼ်လႆႈဝႃႈ။ ၵွပ်ႈသင်လႄႈ ဢမ်ႇႁၼ်လႆႈလႃႇ၊ ႁူဝ်ၸႂ်သတ်ႉတဝႃႇၼႆႉ မူၼ်ႈမၼ်းၸွမ်းဢႃႇယုႁႃႈပႃး ၵမ်ႇမၵုင်ႇတြႃး လိူဝ်လူၼ်ႉပူၼ်ႉတီႈၼၼ်ႈလႄႈ ၸဝ်ႈႁဝ်းၼႆႉ ဢမ်ႇမီးၼင်ႇႁေႃးယဝ်ႉၼႆလႄႈ သမ်ႉပတိပျႃႇမႃႇ သၢင်ႈလူင်မႃးတွင်းပၢၼ်ႇၸဝ်ႈလႄႈ သင်ႇတီႈႁေႃးၵူၺ်း။ ဝတ်ႉတီႈတူင်ႇသေတပုင်ႇ ပုၵ်ႉၵူဝ်ႇၵုင်ႇတေႃႇၵေႃႈ ဢိင်တႂ်ႈၽွႆႈႁူဝ်မိူဝ်း ၼင်ႇဢၼ်ၸဝ်ႈႁဝ်းၽဵတ်ႉႁူမ်ႈပႃႇရမီႇတေႃႇၵုမ်ၵေႃႈ ၸူဝ်ႈၵႆႉၵမ်ၼႆႉ ထိုင်တီႈဢွင်ႇမျၢင်ႇ ဢၼ်ပဵၼ်ၼတ်ႉယွၼ်ႇၼိပ်ႉပၢၼ်ႇ ဝၢင်းတၶႃႇမျၢတ်ႈၼၼ်ႉ ၽွင်းငၢၵ်ႈတေႃႇမူႇၵႃႈပဵၼ်ၼတ်ႉတု ပျႃႇမႃႇသတ်ႉတဝႃႇ ဝေႇၼေႇယ လႃႉလိူဝ်သၢၼ်ႇ ၶျေႃႇတိူဝ်ႇသရၢင်းပႃႇ ဢၶႃႇသၢင်ႇ ဢၶႂၢင်ႉၵမ်ႇၵူႇမဵဝ်း ၼင်ႇၵဝ်ႇၶႅၼ်းတေႃႈ ၸဝ်ႈၼူႉရဝ်ႇမႃႇၸႃႇ ထမ်ႇမၵမ်ႇၽီႇရမသမ်ႇ သိတ်ႉသုင်ႇမူၺ်း ထုင်ႇၵမုတ်ႉတရႃႇ ထမ်ႇမႃႇတိရိၵသီႇမေႃး ၽုၺ်ႇတႃႇလူတ်ႉလွတ်ႈ ဢုမ်ႇတရႃႇလိၼ် ပေႃးလႆႈယိၼ်းႁွၼ်ႇလႅင်း တေႇသေႇတု ထမ်ႇမၽၵဝႃႇ တြႃးၼမ်းသီႇတႃႇ ႁူတ်းၽႅၼ်ႇပိုၼ်လူင်း ငူင်းပုင်ႇလၼ်ႇၼႅင် လူၺ်ႈတီႈၶႃႈဢေႃႈၸဝ်ႈ။ ၸဝ်ႈၽဵတ်ႉထႅမ်ပႃႇရမီႇမႃး ၶဝ်ႈတၢင်းသီႇယႃႉသင်ႇၼႆႉ ပၢႆ 100,000 ၵမ်ႇၽႃႇၼႆႉ သင်ပဵၼ်ပႃႇရမီႇၵုၼ်ႇၶူဝ်းၶၢႆၵေႃႈ ပေႃးမီးဝႆႉတဵမ်ဢဝ် တေႃႈလဵဝ် ၸဝ်ႈႁဝ်းဢမ်ႇႁေႃး ၽႂ်ဢမ်ႇတေႁေႃးၶႃႈလႃႇ၊ ၸဝ်ႈႁဝ်းဢမ်ႇလၢတ်ႈ ၽႂ်ဢမ်ႇတေလၢတ်ႈၶႃႈလႃႇ။ ပေႃးၸဝ်ႈၶႃႈႁေႃး ပေႃးၸဝ်ႈၶႃႈလၢတ်ႈၼႆၵေႃႈ ၸိူဝ်းပႃႇရမီႇၵေႇယိၼ်းတဵမ်ၽဵၼ်ႈႁေလႄႈ တေလီပဵၼ်ၵႃႈယိင်ႈၶျၢမ်းသႃႇ ႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၵေႃႈ တေမီးယူႇၶႃႈဢေႃႈ။ ၶႅၼ်းတေႃႈ ၸဝ်ႈဢမိၵ်ႉတေႃႇလူင်ပွင်သေၵမ်းၼႆလႄႈ ယၢမ်းၼၼ်ႉ ၵႅၼ်ႇၸဝ်ႈတူၺ်း ဢႃႇရႃႇရ ဢုတၵယသေႉၵေႃႈ မိူဝ်းမီးယူႇမိူင်းၵႆ သၢင်ႈသုတ်းသၢဝ်းၽူင်းဝူၼ်ႉ သၢင်ႈမိူဝ်းႁေႃးယဝ်ႉၼႆလႄႈ ၽြႃးပဵၼ်ၸဝ်ႈၵေႃႈ ႁေႃးပၼ်ပဵၼ်ၸဝ်ႈဝႆႉၵီႈၵူၺ်း ဢမ်ႇၵႃး လိုၼ်းၼႆႉမႃး သိုပ်ႇတၢမ်းလမ်း ပွၵ်ႈၽႅဝ်မႃးမိူင်းယႃႇၸၵျူဝ်ႇ ၶဝ်ႈထိုင်မိူင်းသႃႇဝတ်ႉထိလႄႈ ႁေႃးပီႈမိူင်းပွင်း 45 ၸဝ်ႈၵေႃႈ လူဝ်ႇၸႂ်ႉၶဝ်ႈၼိပ်ႉပၢၼ်ႇဢဝ်။ တေႃႈလဵဝ်ၼႆႉ ဝေႇၼေႇယႃႇ တင်းသဵင်ႈတင်းလူင်တင်းလၢႆၵေႃႈ ၵိုတ်းဝႆႉယူႇ တၢင်းယႂ်ႇတၢင်းၼမ် ၵူၺ်းၵႃႈ ၶဝ်ၼႆႉ ပႆႇမီးဢတိတိမႃႇၺၢၼ်ႇပိၺ်ႇၺႃႇၼႆၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ယင်းသင်ႇဝႆႉထႅင်ႈ တၵႃႇယိင်းၸၢႆးၶဝ်တင်းသဵင်ႈ။ ၵႅၼ်ႇၸဝ်ႈတေၶဝ်ႈဝဵင်းသိူဝ်း တေမိူဝ်းၼိပ်ႉပၢၼ်ႇ ၸဝ်ႈသင်ႇဝႆႉၸိူင်ႉႁိုဝ် ၶေႃႈၵႂၢမ်းၵွႆႁၼ်ၵမ်းလိုၼ်းသုတ်းမၼ်းၼၼ်ႉ ဝတိၶိတ်ႉသႃ မီးမုၼ်ၶုၼ်လၢႆပႃး ၶိတ်ႉသႃ ၸေႃးလွင်ႈ ဢပွင်တုမ်ႇတွမ်ၼၼ်ႉ ပႃးႁွမ်သူၼ်မိူင်း ဝိူင်းဝၼ်းၼၶၢၼ်း ယၢမ်းလဵဝ် ၵဝ်ၸဝ်ႈမႃႇထႃႇ တေႃႇမူႇသင်ႇဝႆႉ ပႆႇယဝ်ႉ သိၵ်ႉသုတ်းၵႂၢမ်းပုတ်ႉထၵႃႇ ဢၼ်ၼင်ႇၵၢမ်ႇၸိၵ်ႈ ဢုတုဢႃႇႁႃႇရ ၵျွင်းတြႃးသီႇပႃး ပျုႇပျၢင်ႇႁၢင်ႈႁဵတ်းသင်ႇၶႃႇရ ၶိူဝ်းယၢဝ်းၶၢဝ်းၽၼ်း ပၼ်ပီပၼ်ၵူၼ်း ဢဝ်လူဝ်းၵေႃႈ ၸၼ်ႉၼႆႉ မၼ်းၶၼ်ယွႆႈယွပ်ႇယုၼ်းတီႈ တႅတ်ႈသီလႅဝ်ၽွင်ႈ လီတေႃႇသူၸဝ်ႈ ၶိုင်ပွင်ၵိုမ်းၵိုမ်း ယႃႇလူင်ယႃႇလိုမ်း သၵ်းယၢမ်း ၵႂၢမ်းဢပမႃႇတ တေႇသၼႃႇ တေႃႇဢသုင် ၼိၵုင်ႇၶွတ်ႇႁၢင်ႈႁူဝ် ပိတ်ႉသိမၵႃႇထႃႇမႃႇထႃႇ တြႃးသုမ်ႇတဵမ်ထူၼ်ႈ ၸဝ်ႈမူၼ်ႈၼႂ်းပရမသၼ်ႇ ဝၢင်းၸႃး တြႃးၶွတ်ႇႁၢင်ႈသူၼ်း ၼုင်ႈယၢမ်းသင်ႇၵေႇတေႇၵွင်း ၸဝ်ႈလႅင်းယဵတ်ႇတဵင်ႈၶၢင်ႈ တူၺ်းႁၢင်ႈ ယိၼ်းဢွၼ်ႇယိၼ်းဢူၼ်ႈတႄႉ။ မိူဝ်ႈၸဝ်ႈတေၶဝ်ႈၼိပ်ႉပၢၼ်ႇၼၼ်ႉ မိူဝ်းယူႇၵႃႈတီႈၼႂ်းမိူင်းမၢၼ်ႇလႃႇ ၼႂ်းတီႈလႅၼ်မိူင်းမၢၼ်ႇလႃႇ ၼႂ်းသူၼ်မႆႉပဝ်းလူင်ၼၼ်ႉ မုၼ်ၶမ်းပုတ်ႉထၸဝ်ႈ မိူဝ်းသဝ်းယူႇၵႃႈၼၼ်ႉ ၼႆ လုၵ်ႈႁၵ်ႉယႃႇႁၢၼ်းတင်းလၢႆၵေႃႈ မႃးလွမ်ႉဝႆႉ မုၼ်ၶမ်းပုတ်ႉထၸဝ်ႈ ဢၢၼ်ႇပၢၵ်ႇဢၢၼ်ႇႁဵင် ဢၢၼ်ႇမိုၼ်ႇဢၢၼ်ႇသႅၼ်မၼ်းယဝ်ႉ။ မိူဝ်ႈၵႅၼ်ႇၸဝ်ႈတေၶဝ်ႈၼိပ်ႉပၢၼ်ႇၼၼ်ႉ မၼ်းၸဝ်ႈသင်ႇဝႆႉ လုၵ်ႈႁၵ်ႉတင်းသဵင်ႈတင်းလူင်တင်းလၢႆဢိူၺ်း တေႃႈလဵဝ်ၼႆႉ ၵွပ်ႈပိူဝ်ႈၵဝ်ၽြႃးၵေႃႈ တိုၵ်ႉမီးၶၼ်ႇထႃႇလႄႈ ၶၼ်ႇထႃႇဝုၼ်ႇလူင်ၼႆႉ ပေႃးဢမ်ႇပႆႇၶျႃႉၵေႃႈ ဢမ်ႇပႆႇယဝ်ႉၼႃႇ။ မုၼ်ၶမ်းပုတ်ႉထၸဝ်ႈဝႃႈၼင်ႇၼႆ ၵွပ်ႈပိူဝ်ႈမီး ဢိင်ပိုင်ႈမၼ်း ၵၢမ်ႇၸိၵ်ႈ ဢုတုႁႃႇရ ၵျွင်းတြႃးသီႇပႃး ပဵၼ်တူဝ်ပဵၼ်ၸႂ် မီးမႃးၸိူင်ႉၼင်ႇၼႆလႄႈ ယွႆႈလႅဝ်ပျုၼ်ႇတီႈ ပျႃႇသီလႅဝ်ၽွင်ႈ လီတေႃႇသူၸဝ်ႈ ၶိုင်ပွင်ၵိုမ်းၵိုမ်း မၢၵ်ႇၶၼ်ႇထႃႇလူင်ၼႆႉ မဵဝ်းလူႉမဵဝ်းလႅဝ် မဵဝ်းလႅၵ်ႈမဵဝ်းတႅၵ်ႇမဵဝ်းယၢႆႈ ၸိူင်ႉၼင်ႇၼႆယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုၵ်ႈႁၵ်ႉၵဝ် တင်းသဵင်ႈတင်းလူင်တင်းလၢႆ ပွင်ၶိုင်ၵိုမ်းၵိုမ်း ယႃႇလူင်ယႃႇလိုမ်း သၵ်းယၢမ်းဝႃႈ ယႃႇပေလူင်တူဝ်လိုမ်းၶိင်းၼႃႇ။ တႃႇၼိပရိၼိပ်ႉပၢၼ်ႇ သဝေႇၵႃႇၼိ ပိတေႃးယၵေႃး ဢၵႃႇၼႁၼ်ႇတႃႇ တႆႈတူၼ်ႈသူင်ႇမႃး မႃႇထႃႇၶေႇဝႃႇဝေႇ။ ဢေႃႈ ၶၢဝ်းယၢမ်းတေႃႈလဵဝ်ၼႆႉ ပဵၼ်ၶၢဝ်းယၢမ်းၵဝ်ၽြႃးပဵၼ်ၸဝ်ႈ တေၸႂ်ႉၶဝ်ႈဝဵင်းသိူဝ်း တေမိူဝ်းၼိပ်ႉပၢၼ်ႇယဝ်ႉ။ သူလုၵ်ႈႁၵ်ႉ တင်းသဵင်ႈတင်းလူင်တင်းလၢႆၵေႃႈ ထွမ်ႇတႃယိၼ်းတႃဝႃႈ တႃႇၼိပရိၼိပ်ႉပၢၼ်ႇ သဝေႇၵႃႇၼိ ပိတေႃးယၵေႃး ဢၵႃႇၼႁၼ်ႇတႃႇ တႆႈတူၼ်ႈသူင်ႇမႃး မႃႇထႃႇၶေႇဝႃႇဝေႇ။ ဝေႃးတိၼ်ႇၶျိတႃႇ ပဝ်ႇတူဝ်ႇ ဢမၼ်ႇတယႃႇမိ ၼဝ်ႈသုင်ႇသၵႃႇ ၽိမႃႇၸႃႇၶေႇဝႃႇဝေႇ။ ဢၼ်ၵဝ်ၽြႃးပဵၼ်ၸဝ်ႈ တေလၢတ်ႈတေႃႈလဵဝ် တေႁေႃးတေႃႈလဵဝ် ၶိင်ႇလဵဝ်ၼႆႉတႄႉ ပဵၼ်ၶေႃႈၵႂၢမ်းၵွႆႁၢင်ႈ ၵမ်းလိုၼ်းသုတ်းၵဝ်ၽြႃးယဝ်ႉ။ ဢၼ်တေလိုၼ်းသေၼႆႉၵေႃႈ ၵဝ်ၽြႃးပဵၼ်ၸဝ်ႈ ၶိုၼ်းလုၵ်ႉမႃးလႄႈ လၢတ်ႈၼႄသူလႆႈထႅင်ႈ ႁေႃးၼႄသူလႆႈထႅင်ႈယဝ်ႉ။ ဢၼ်တေလၢတ်ႈၶိင်ႇၼႆႉ ယၢမ်းၼႆႉ တေႁေႃးတေႃႈလဵဝ်ၼႆႉတႄႉ ပဵၼ်ၵမ်းလိုၼ်းသုတ်းၵဝ်ၽြႃးယဝ်ႉဝႃႈ။ သင်ႇၶႃႇရႃႇယုၼၼ်ႉ ထမ်ႇမသင်ႇၶႃႇရ တြႃးတူဝ်တီႈ ဝေႇယထမ်ႇမ ၶျူဝ်းသုင်ၵွင်ၶမ်း ပျႃးသီႇတတေႃႇ တပေႃးသီႇၵွင်ဢီႈဝႃႈ။ တူဝ်ၸႂ်ယုၵ်ႉၼမ် ထမ်ႇမသင်ႇၶႃႇရတြႃးလူင်ၼႆႉ ပေႃးဝႃႈမီးၶၢတ်ႈသၽေႃးပဵၼ်မႃးယဝ်ႉၼႆၵေႃႈ လိုၼ်းသုတ်းတႄႉ မီးၶၢတ်ႈသၽေႃး ၸၢင်ႈလူႉလႅဝ်ၸိူင်ႉၼင်ႇၼႆၵူၺ်းဝႃႈ။ ၵွပ်ႈပိူဝ်ႈမၼ်းၸၢင်ႈလူႉၸၢင်ႈလႅဝ်ၸိူင်ႉၼင်ႇၼၼ်လႄႈ တတ်ႉတမႃႇ ထူဝ်ႇတု ဢတိမမေႇ ၽဝ်ႇလွႆးၽဝ်ႇပျႃး ဢမၼ်ႇသတ်ႉသ ၵုင်ႇၶမ်းပျႃး ၸိတႃႇတေႃႇ တပေႃး ၽိၵ်ႉၵရေႇ တေႃႇၸဝ်ႈတူင်ႇမေး တိၼ်ႇၸိတႃႇပဝ်ႇတေႃႇတီႇ ဢပမႃႇတေၼ မမေး မလႅဝ်မပေႃႇ တေႃႇတတိတယႃႇၼိၼ်ႇ။ ဢေႃႈ လုၵ်ႈႁၵ်ႉၶဝ်တင်းလၢႆဢိူၺ်း ယႃႇပေယူႇလူင်လူင်လိုမ်းလိုမ်းသေၵမ်း။ ၶိင်ႇလႂ်ယၢမ်းလႂ် ဝႃႈႁႂ်ႈမီးတင်း ဢပမႃႇတသတိဝႃႈ ဢၼ်ဢမ်ႇလူင်လိုမ်းၼႆႉ ပေႃးၼႆ ပဵၼ်ဢၵျွင်းၽြႃး တႃႇတေဢွၵ်ႇလူၼ်ႉပူၼ်ႉလွတ်ႈ မိူင်းၵိူတ်ႇမိူင်းထဝ်ႈ မိူင်းပဵၼ်မိူင်းတၢႆ။ ဢၼ်လႆႈလူင်တူဝ်လိုမ်း ၶိင်းၶိူဝ်းၶိူဝ်းယၢဝ်းယၢဝ်းၵေႃႈ တေလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆထႅင်ႈ။ ဢပမႃႇတေႃး ဢမတမ်ႇပတ ပမႃႇတေႃး မိသုၼေႃးပတမ်ႇ ဝႃႈ ၵေႃႉယူႇလူင်တူဝ်လိုမ်းၶိင်းၼၼ်ႉ ပေႃးၼႆ ပဵၼ်ဢၵျွင်းၽြႃး တႃႇတေဢွၵ်ႇလူၼ်ႉပူၼ်ႉလွတ်ႈ။ ၵေႃႉယူႇလူင်တူဝ်လိုမ်းၶိင်းၼၼ်ႉ ပဵၼ်ဢၵျွင်းၽြႃး တႃႇတေလႆႈၵိူတ်ႇထဝ်ႈပဵၼ်တၢႆ ႁဵတ်းၼႆၶိူဝ်းၶိူဝ်းယၢဝ်းၼႆႉ။ မုၼ်ၶမ်းပုတ်ႉထၸဝ်ႈ ဢွၼ်ဢွၼ်သင်ႇပွၼ်ႈသွၼ်ပၼ် ၸိူင်ႉၼင်ႇၼႆၵေႃႈ ၵျွၵ်ႉၶဝ်ႈဝဵင်းသိူဝ် မိူဝ်းၼိပ်ႉပၢၼ်ႇပႅတ်ႈႁဝ်းယဝ်ႉ။ တေႃႈလဵဝ်ၼႆႉ ၵိုင်ႇတင်းမုၼ်ၶမ်းပုတ်ႉထၸဝ်ႈႁၵ်ႉႁဝ်း ၵိုင်ႇတင်းမုၼ်ၶမ်းပုတ်ႉထၸဝ်ႈ မီးၵရုၼႃႇမဵတ်ႉတႃႇယႂ်ႇႁႅင်း ႁၵ်ႉပႅင်းၼိူဝ်သူၵဝ်ႁဝ်းႁႃး ပရိသၢတ်ႈဢမျႃးတင်းလၢႆၼႆလႄႈ ယႃႇပေယူႇလူင်တူဝ်လိုမ်းၶိင်းသေၵမ်း။ ၼႂ်းဝၼ်းမိူဝ်ႈၼႆႉ ႁဝ်းၸဝ်ႈၵေႃႈ ဢဝ်တၢင်းၶေႃႈမဵတ်ႉတႃႇတေႇၼႃႇတြႃးၼႆႉလႄႈ မႃးဢွၼ်ဢွၼ်သင်ႇပွၼ်ႈသွၼ်ပၼ် ၼိူဝ်ပေႃႈမႄႈတၵႃႇ ၸဝ်ႈၸိၼ်ႇၼႃႇႁဝ်းၶဝ် တင်းသဵင်ႈတင်းလူင်တင်းလၢႆ ၸိူင်ႉၼင်ႇၼႆၵေႃႈ တၢင်ႇၸိူဝ်ႉတၢင်ႇမဵဝ်းၼႆႉ ၶႂ်ႈလိုမ်းမူႇၵေႃႈ ဢေႃႈ တႃႇတေမိူဝ်းၽၢတ်ႇထၢတ်ႈလွႆမေႃးၼႆႉ ႁဝ်းၶႃႈဢမ်ႇလိုမ်းဢဝ်ၼႆ ႁႂ်ႈၸဝ်ႈၸိၼ်ႇၼႃႇတၵႃႇမၵႃႇ ဢဝ်ၶမ်းတမ်းၸႂ်ဝႆႉၼင်ႇၼႆ ၵမ်းမိူဝ်ႈၼႆႉၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ယူႇဢမ်ႇလူင်လိုမ်းၼႃႇ ၵျွင်းၼႆႉၵႆၼႃႇ ႁဝ်းၶႃႈတၵႃႇလိုမ်းၵႂႃႇဢဝ်ၼႆၵေႃႈ လႆႈပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ ဢဝ်တၢင်းၶေႃႈမဵတ်ႉတႃႇတေႇၼႃႇတြႃးလႄႈ မႃးဢွၼ်ဢွၼ်သင်ႇပွၼ်ႈသွၼ်ပၼ် ပေႃႈမႄႈတၵႃႇ ၸဝ်ႈၸိၼ်ႇၼႃႇႁဝ်းၶဝ် တင်းသဵင်ႈတင်းလူင်တင်းလၢႆၵၼ်ၼႆၼႆၵေႃႈ ၵဵၼ်ႇၼႃႈပဵင်းဢူၵ်းပဵင်းသႂ် ႁင်းၽၢင်မၼ်း တင်းမူတ်းတင်းသဵင်ႈသေၵမ်း။ ယၢမ်းၼႆႉ တႃႇၼၶဝ်ႈသွမ်းၵူၺ်းဢမ်ႇၵႃး မိူဝ်ႈၼႆႉၼေႃႈ ၵိုၵ်းပၢၼ်းၼမ်ႉၼႃႇ ၼမ်ႉၼႆႉၵေႃႈ ဢၵျူဝ်းၵေႃႈ မီး 10 ပႃးၼႃႇ။ မိူဝ်ႈပူၼ်ႉမႃးၵေႃႈ ယၢမ်းႁေႃးၼႆႉ ၸဝ်ႈၸိၼ်ႇၼႃႇတၵႃႇႁဝ်းၶဝ် ဢဝ်ၵႂႃႇတၢင်းၽႂ်မဵဝ်းၼိုင်ႈ ၵျေႃႇသေႃးလိုၼ်းလင်မဵဝ်းၼိုင်ႈ သင်ႇၵဵၼ်ႇမူတ်းသႂ်မဵဝ်းၼိုင်ႈ လွတ်ႈတၢင်းၽႅၼ်ႇဢိုပ်းယၢၵ်ႈမဵဝ်းၼိုင်ႈ ဢၶျၢၼ်ႇယၢၼ်ႇပရိဝၼ်း လုၵ်ႈၼွင်ႉတပႄးၼမ်မဵဝ်းၼိုင်ႈ ဢသၢၵ်ႈယၢဝ်းမဵဝ်းၼိုင်ႈ ဝႃႈႁၢင်ႈလီၽၢင်လီ ၽိဝ်ၼိူဝ်ႉၼင်ၸဝ်ႈၵဝ်ႇ မိူၼ်ၶမ်းၼၼ်ႉမဵဝ်းၼိုင်ႈ ႁႅင်းယႂ်ႇပိူင်ၼိုင်ႈ ဝႃႈပိင်ႇၺႃႇၵေႃႈ မေႃမဵဝ်းမဵဝ်းၼၼ်ႉၵေႃႈ ပိူင်ၼိုင်ႈဝႃႈ။ လိူဝ်သေၼၼ်ႉၵႃႈ တူဝ်ၸႂ်သွင်ပႃးၵေႃႈ ပဵၼ်ၵူၼ်းမႃးၸၢတ်ႈလႂ်ၵေႃႈ ၵတ်းၵတ်းယဵၼ်ယဵၼ် ၶျၢမ်းၶျၢမ်းသႃႇသႃႇ မီးမင်ႇၵလႃႇၵူႈၸဝ်ႉ ၼႂ်းဝၼ်းၶမ်ႈၼၼ်ႉၵေႃႈ ပိူင်ၼိုင်ႈဝႃႈ။ ၽွၼ်းလီလႆႈလူႇၼမ်ႉ 10 ပႃး ၵျူဝ်းတြႃးမီးမႃး 10 ဢၼ်ၼႆႉ ၸဝ်ႈၸိၼ်ႇၼႃႇတၵႃႇႁဝ်းၶဝ်ၵေႃႈ တေလႆႈထူပ်းႁၼ်ၼမ်မႃးၼႆၼေႃႈ။ ဢၵျူဝ်းၶဝ်ႈသွမ်းၼႆႉ မီးႁႃႈပႃးၼႃႇ တၵႃႇႁဝ်းၶဝ်ဝႃႈ။ ယဝ်ႉမႃး ႁဝ်းၶႃႈလူႇၶဝ်ႈသွမ်း မီးယူႇႁႃႈပႃး ၼမ်ႉမၼ်းပေႉမႃးၼမ်လႃႇၼႆၵေႃႈ တၵႃႇႁဝ်းၶဝ် မီးၸႂ်ၸိူင်ႉၼႆၼေႃႈ။ ၶဝ်ႈသွမ်းၵေႃႈ ဢဝ်ၼမ်ႉႁုင်ဝႆႉၵေႃႈ ၼၼ်ႉၵေႃႈ မႅၼ်ႈယူႇ 15 ၵေႃႈ တၵႃႇႁဝ်းၶဝ် ပဵၼ်ၸႂ်လဵၵ်ႉၼေႃႈ။ ၵွပ်ႈပိူဝ်ႈၼႆ ဢၼ်ၸဝ်ႈၸိၼ်ႇၼႃႇတၵႃႇႁဝ်းၶဝ် တင်းသဵင်ႈတင်းလူင်တင်းလၢႆ လႆႈႁဵတ်းတၢင်းလီ ၵုသူဝ်ႇမင်ႇၵလႃႇ ဝၼ်းမိူဝ်ႈၼႆႉ ၵၢပ်ႈသွမ်းလူႇတၢၼ်း ၼႂ်းႁွင်ႈဝႃႈ ထႃႇၼၸိၼ်ႇၼႃႇ ဢၼ်လႆႈသွင်ႇတဵၵ်းတိုဝ်းၵမ်သီႇလ ၼႂ်းႁွင်ႈဝႃႈ သီႇလၵုသူဝ်ႇၵမ်ႇၸိၼ်ႇၼႃႇ ဢၼ်ႁေႃးတြႃးထွမ်ႇတြႃးၵၼ်ၼႆႉ ထမ်ႇမသဝၼ ၵုသူဝ်ႇၵမ်ႇၸိၼ်ႇၼႃႇ ထမ်ႇမတေႇၼ ၵုသူဝ်ႇၵမ်ႇၸိၼ်ႇၼႃႇ ဢၼ်ပဵၼ်ၵုသူဝ်ႇၵမ်ႇၸိၼ်ႇၼႃႇ လၢႆပိူင်လၢႆပႃး ပရိသၢတ်ႈဢမျႃးၶဝ် ၼီႈဝႃႈပႃးလွမ်ႉၽွမ်ႉသဵင်ပဵင်းပၢၵ်ႇၵၼ်လႄႈ ႁဵတ်းသၢင်ႈႁၢင်ႈပွင်ၼႆႉ ၼင်ႇၵႃႈဢိတ်ႉသႃႇတိယ ၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးသီးပွႃးၶျၢမ်းသႃႇ လေႃးၵီႇလေႃးၵုတ်ႉတရႃႇသ ၵႂႃႇတင်းမူတ်းၼၼ်ႉၼႆၵေႃႈ ၶႅၼ်းတေႃႈ တိုင်ႇၵဝ်ႇဝႆႉလႄႈ ပဝ်ႇဝွၼ်းယွၼ်းဢဝ်လႃႈ။ မီးဢွၼ်ၸဝ်ႈၸိၼ်ႇၼႃႇတၵႃႇ ပရိသၢတ်ႈႁဝ်းၶဝ် တင်းသဵင်ႈတင်းလူင်တင်းလၢႆ ဢမ်ႇၵျိူၵ်ႈဢမ်ႇလူဝ်ႇၵႃႈပဵၼ် ၶေႃႈၵျူဝ်းၵျႃႇမႃႇ ယၢင်ႇသူႇႁႃႇသ ပျႃႇသၼတြႃးလူင် ႁႃႈသွင် လွင်ႈၶိူင်ႈလီၵူဝ်လီၵၢင်ႇ လၢၵ်ႇလၢၵ်ႇလၢႆလၢႆ ၵႃႈပဵၼ်ၽေးၼမ်ႉတၢင်းလႆ ၽေးၾႆးတၢင်းမႆႈ ၵႃႈပဵၼ်ၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးပႃႇႁွင်ႇ ၽေးပႃႇသၢၼ်း ၽေးမီ ၽေးသိူဝ် ၽေးငူး ၽေးငဝ်း ၽေးမႆႈ ၽေးတွၵ်ႇ ၽေးဢွၵ်ႇ ၽေးလႃႇ ၽေးမႃႇ ၽေးမႂ် ၽေးသႂ် ၽေးတူဝ် ၽေးမိူဝ်ႈလုၵ်ႉ ၽေးမိူဝ်ႈၼင်ႈ ၽေးမိူဝ်ႈၼွၼ်း ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢၢႆ ၽေးမိူဝ်ႈလၢတ်ႈ ၽေးဢုပၢတ်ႈ ဢၼ်တရႄႇသႅၼ်ပိူင် ၸိူဝ်းၼၼ်ႉၵေႃႈ ႁႂ်ႈမၼ်းၵၢတ်ႇၵၢင်းၵႂႃႇ မိုၼ်ႇၸူဝ်ႈႁႅၼ်းသႅၼ် ၸူဝ်ႈမုင်ႈသေလႄႈ ၽီယႃႇလၢၼ်ႇလႆႈ ၵူၼ်းယႃႇလၢၼ်ႇလႆႈ သတ်းယႃႇလၢၼ်ႇလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ဢၵၢတ်ႇ တၢင်းမျၢတ်ႈႁႂ်ႈမႃး သီးပွႃးၶျၢမ်းသႃႇ ဢဝ်ၼႂ်းၵႃႈဝၼ်းတႃႇမိူဝ်းၼႃႈ ႁၢၼ်ႉပေႃႈမႄႈတၵႃႇ ၸဝ်ႈၸေႇတၼႃႇ ၸဝ်ႈတႃႇၼ ႁူမ်ႈလူၺ်ႈ ဝေႇယႃႇဝိတ်ႉသႃႇ ၶဝ်ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ်ၵိၼ် လိူင်ႇလိူင်ႇ ၼုင်ႈလိူင်ႇလိူင်ႇ လူႇလိူင်ႇလိူင်ႇ ႁႂ်ႈလႆႈထပ်းထႅင်ႈ တႃႇၼ သီႇလ သမထ ဝိပသ်သၼႃႇ ၽႃႇဝၼႃႇ လွင်ႈၵျၢင်ႉတၢင်းၵမ် ၼႃႈၵၢၼ်ၵမ်ႇမထၢၼ်းတြႃး ပဵၼ်ၵူၼ်းပဵၼ်ၽီမႃး ၽဝၸၢတ်ႈလႂ်ပၢၼ်လႂ်ၼႆၵေႃႈ ႁႂ်ႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၽီမျႃႉ ယႃႇၵႃႉယႃႇၵၢင်ႉ ၼင်ႇၵႃႈဝႃႈမႃးတြႃး ပွင်ပွင်ၵွင်မုၵ်ႉၵႃႇၼီႇ ၵုသူဝ်ႇတင်းမူတ်းတင်းသဵင်ႈၸိူဝ်းၼႆႉ ႁႂ်ႈမၼ်းၸဵဝ်းလီ ၸဵဝ်းပဵၼ် ၸဵဝ်းၵတ်း ၸဵဝ်းယဵၼ် ႁိတသုၶ မျၢတ်ႈမျဝ်ႈ ပွၵ်ႈသိမ်ႇ ပိတ်ႉၸုပၼ်ႇ ပၢၼ်ၵူၼ်းယၢမ်းလဵဝ် ၸိူဝ်းၼႆႉ ၸႃႉၵႂႃႇ ၸႃႉၵႂႃႇ ၸွမ်းလူၺ်ႈႁူဝ်ၸႂ် ၸေႇတၼႃႇ သတ်ႉထႃႇတြႃး တၵႃႇမျႃးယိင်းၸၢႆး ၶိင်းၼၢႆးၸဝ်ႈၵေႃႉၼႆႉ ႁဝ်းၶႃႈလႆႈမႃးတဵင်ႇၵဝ်ႇ ပဝ်ႇဝွၼ်းယွၼ်းဝႃႈ ၼိပ်ႉပႃႇၼတ ပိတ်ႉသယေႃး ႁေႃးတု သုၶ ပဵၼ်ပိတ်ႉသယ ပႃးမႃးထွင်ႇ မျွၵ်ႈမႂ်ႇယၢင်ႇမႃး သၵႃႇ သူၼ်ၵွမ်ၵၼ် ၵိုင်ႇတေႃႇလႄႈ ၵႂၢမ်းဢူၺ်းသီႇၵေႃႈ ၸဵဝ်းဝၢင်းထိုင် ႁိုဝ်ၸိုင် တၵ်းတိင်ႇ သဵင်ႈယိင်းလေႃးၸႂ် ၸဵမ်ၼၢႆးလွၼ်ႉၼၢင်း ဢတွင်းယၢမ်းၼဵဝ် ပၢႆဢဝ်မိုဝ်းလမ်း ၶိုၼ်းတမ်းႁူဝ်တႃ ႁႂ်ႈထိုင်လဝ်ႈၵုတ်ႉတရႃႇဝဵင်းၶမ်း ၼင်ႇၵႃႇသေႃးရမ်း သုမႃႇ ယွၼ်းပူၼ်ႉၶုၼ်ပဵၼ်ၶုၼ်တၢႆဢလူင်း ယွၼ်းထိုင်ၶၼ်သုင် လိူမ်ႈသႅင်ဝဵၼ်း ယၢၼ်လႅင်သေႃးၵေႃႈ ပေႃးဝၢင်းသိပ်းၶဵၼ် သၢမ်ပယေႃးၸဵၼ်ႇ ၶိူဝ်းယၢဝ်း တမ်းၶဝ်ႈဢဝ်ပၼ် ၵၢင်ယၢၼ်မီးၶႄႇ သၢင်ႈလီ 11 ႁူဝ် ပႆႇလႆႈတူၵ်းတူဝ်ယိင်းၸၢႆး ၸိဝ်ႈဝႆႉလႄႈ သၼ်ႇထေႇ ၶိတ်ႉဢေႇမိူင်းၵူၼ်း မိူဝ်းလွၼ်ႉထိုင် ၽႅဝ်ဢထႅဝ်ၵူဝ်းၶၢၼ်း ၼိၵ်ႈပၼ်လိူမ်ႈႁွမ် ပၢႆၸွမ်ထီးဝႅင်း မိူင်းၵသႅင် ၽူႈမိၼ်မိူင်းသမ်ႉ မီးသိၼ်ၶဝ်သုင် တီႈမုင်ႈပၢႆၸွမ်ႁွမ် ငႃးၶၢၼ်းမိူဝ်း ယႃႇႁၢၼ်းၵိင်းလီ မီးပၼ်ၼိူဝ်ပိင်ႇၼိူဝ်သၢင်ႁေႃ ၼင်ႇၼၼ်ဝူင်ႈ ပၢႆၸွမ်တိၵ်းၶူင်း ၵျႃႉငၢၼ်း ယႃႇႁၢၼ်းမိူဝ်းသုင် သွင်ၵွၼ်ႇဢႃၵုင်ႇဝဵင်းၼႆႉ ၵူႈတႃႇၶႄႇမႃးတေႃႇ ၸုမ်းသိူဝ်းယိင်းၸၢႆး ၸဵမ်ၼၢႆးလေႃးၼၢင်း ဢတွင်းလႆႈမႃးတွင်းမႃးထမ်း တၢင်းလွင်ႈတၢင်းလီ ၶၢဝ်းဝၼ်းပီ မိူဝ်ႈလႆႈသၢမ်မူၼ်းယူႇပျေႃႇ မိူင်းၼႃႈငႄႈၵၢင် တီႈမုင်ႈမိူင်းပႃးပီ သွၼ်ႉသွင်လုင်း ဢွၼ်ၽွမ်ႉၵၼ် လႆႈမိူဝ်းမူၼ်ႈသိူဝ်း တီႈမိူင်းသူၺ်ႇပေႇပျေႃႇ ၵိၵ်ႈဢိၵ်ႇယွင်ႈ တႃႇသွင်ၵၢင် တီႈၵႄႈဢၢင်ႇမုင်ႈ ပုၼ်ႈၼႃႈ ပေႃႈမႄႈဢဝ်တၵႃႇၸဝ်ႈ ၸေႇတၼႃႇၸဝ်ႈ တႃႇၼၸဝ်ႈ ဝေႇယႃႇဝိၸ တြႃးထွမ်ႇမတ်ႉ ပရိၵ်ႈသႃႇရပွင်ႇ သူးတေႃႇၵွင်ၸဝ်ႈၵူၼ်းလီၶဝ်ၼေႃႈ။